မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်းငၢဝ်းလၢႆးၼႂ်းမိူင်း လႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်ပွႆႇမၢၵ်ႇတိုၵ်းယိုဝ်းသႂ်ႇတီႈမိူင်းပၢႆး။ သိုၵ်းမၢၼ်ႈဢဝ်ႁိူဝ်းမိၼ်ၼိုင်ႈလမ်း ၵႂႃႇပွႆႇမၢၵ်ႇတိုၵ်းယိုဝ်းသႂ်ႇတီႈဝဵင်းမိူင်းပၢႆး ၸႄႈဝဵင်းၽၢႆၶုၼ် လႄႈ ၽူႈၶဝ်ႈၸုမ်းၵႅတ်ႇၶႄၵူၼ်းမိူင်း လႆႈတၢင်းမၢတ်ႇၸဵပ်းၼိုင်ႈၵေႃႉၼႆယဝ်ႉ။ ၽူႈၶဝ်ႈၸုမ်းၵႅတ်ႇၶႄၵူၼ်းမိူင်း PDF မိူင်းပၢႆးၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းတဵင်ႈၶိုၼ်း 12 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၼိုင်ႈလမ်း မႃးပွႆႇမၢၵ်ႇတိုၵ်းယိုဝ်းသႂ်ႇတီႈဝဵင်းမိူင်းပၢႆး လႄႈ ၵူၼ်းသိုၵ်းၽၢႆႇႁဝ်းၶႃႈ လႆႈတၢင်းမၢတ်ႇၸဵပ်းၼိုင်ႈၵေႃႉ ဝႃႈၼႆ။ ဝၢႆးသိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈဝဵင်းမိူင်းပၢႆးယဝ်ႉ ဢမ်ႇႁိုင်သင် သိုၵ်းမၢၼ်ႈၶိုၼ်းယိုဝ်းမၢၵ်ႇလူင်သႂ်ႇတီႈဝဵင်းမိူင်းပၢႆး ဢမ်ႇယွမ်းသီႇလုၵ်ႈၼႆယဝ်ႉ။ တႄႇၸဵမ်မိူဝ်ႈဝၼ်းထီႉ 15 လိူၼ်ၾႅပ်ႇဝႃႇရီႇ ပီ 2022 သိုၵ်းမၢၼ်ႈဢဝ်ႁႅင်းသိုၵ်း 200 ပၢႆ ၸႂ်ႉပႃးၵႃးၵၢပ်ႇလဵၵ်း ၵႃးတႅင်ႉ ထူဝ်းသိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈဝဵင်းမိူင်းပၢႆး လႄႈ လႆႈပဵၼ်ပၢင်တိုၵ်းၵၼ်တင်းၸုမ်းၵႅတ်ႇၶႄၵူၼ်းမိူင်း ၼႂ်းပိုၼ်ႉတီႈႁၢဝ်ႈႁႅင်း တေႃႇထိုင်ဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 ၶၢဝ်းတၢင်း 5 ဝၼ်းၼႆယဝ်ႉ။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၼႂ်းၶၢဝ်းတၢင်း 5 ဝၼ်းၼၼ်ႉ ၽၢႆႇသိုၵ်းမၢၼ်ႈတူၵ်းသုမ်းမွၵ်ႈ 50 ၶေႃႉ၊ ၽၢႆႇၸုမ်းၵႅတ်ႇၶႄၵူၼ်းမိူင်းၵေႃႈ တူၵ်းသုမ်းယူႇ 20 ပၢႆၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ဢမုၵ်ႉၶတိလုမ်းတြႃး ICJ မိူင်းႁူမ်ႈတုမ် တေလႆႈတႄႇၶိုၼ်ႈမိူဝ်ႈၼႆႉယဝ်ႉ။ ၵဵဝ်ႇလူၺ်ႈလွင်ႈဢမုၵ်ႉၶတိ ၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇသေ မိူင်းႁူမ်ႈတုမ် တေလႆႈၶိုၼ်ႈလုမ်းတြႃး ICJ တႄႇမိူဝ်ႈၼႆႉ ဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉဝႃႈၼႆ။ ဢမုၵ်ႉၶတိဢၼ်ၼႆႉ မိူင်းၵမ်ႇပီးယႃး ဢၼ်မီးတီႈၵုၼ်ဢႅပ်ႉၾရိၵ ဢဝ်တၢင်းၽိတ်းမိူင်းႁူမ်ႈတုမ် တီႈလုမ်းတႅပ်းတတ်းတြႃးၵူႈမိူင်းမိူင်း ICJ လွင်ႈၶႃႈႁႅမ်ၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼၼ်ႉ တေလႆႈၶိုၼ်ႈလုမ်းတြႃးပွၵ်ႈၵမ်းသွင်ၵႂႃႇ တႃႇၶၢဝ်းတၢင်း 4 ဝၼ်းၼႆယဝ်ႉ။ မိူဝ်ႈၼႂ်းပီ 2019 ၼၼ်ႉၵေႃႈ လႆႈၶိုၼ်ႈလုမ်းတြႃး ICJ ဢၼ်မီးတီႈဝဵင်း တီႇႁဵၵ်ႉၵႂႃႇယဝ်ႉ ပွၵ်ႈၵမ်းၼိုင်ႈသေ မိူဝ်ႈၼၼ်ႉ ဢွင်ႇသၢၼ်းသူႉၵျီႇ ဢွၼ်ႁူဝ်ၸုမ်းတူဝ်တႅၼ်း လႄႈ ၽူႈတၢင်ၼႃႈ ၵႂႃႇၶိုၼ်ႈႁွတ်ႈ တွပ်ႇၵႄႈဢမုၵ်ႉၶတိမႃးယဝ်ႉပွၵ်ႈၼိုင်ႈ။ မိူဝ်ႈၼႆႉ ဢွင်ႇသၢၼ်းသူႉၵျီႇဝႃႈ သိုၵ်းမၢၼ်ႈႁဵတ်းၸွမ်းၼင်ႇပုၼ်ႈၽွၼ်း ၵႂၢတ်ႇလၢင်ႉၼႂ်းပိုၼ်ႉတီႈ တၢင်းမိူင်းရၶႅင်ႇၼၼ်ႉၵူၺ်းၼႆယူႇ။ ဝၢႆးၼၼ်ႉ ၶႅၼ်းၵၼ် 1 ပီ သိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းသေ ဢွင်ႇသၢၼ်းသူႉၵျီႇၵေႃႈ တူၵ်းပဵၼ်ၽူႈမီးတၢင်းၽိတ်းသိုၵ်းမၢၼ်ႈဝႆႉယူႇယဝ်ႉ။ ၵၢၼ်ၶိုၼ်ႈလုမ်းတြႃး ICJ မိူဝ်ႈၼႆႉၵေႃႈ သိုၵ်းမၢၼ်ႈယိုတ်းဢမ်းၼၢတ်ႈတင်းလူင်ပွင်ၸိုင်ႈ NLD သွင်ၽၢႆႇၶဵင်ႇၵၼ် ၶတ်းၸႂ်တႃႇတေလႆႈၶိုၼ်ႈလုမ်းတြႃးယူႇ။ ၽႂ်လႂ်တေလႆႈၶိုၼ်ႈလုမ်းတြႃး ဢၼ်ဝႃႈၼၼ်ႉတႄႉ ICJ ပႆႇလႆႈတႅပ်းတတ်း။ ဢမ်ႇဝႃႈလူင်ပွင်ၸိုင်ႈသိုၵ်းမၢၼ်ႈ ႁိုဝ် လူင်ပွင်ၸိုင်ႈ NUG ဢၼ်ၵူၼ်းမိူင်းမၢၼ်ႈပၼ်ႁႅင်းၵေႃႈယဝ်ႉ ၵူႈမိူင်းမိူင်းတႄႉၵေႃႈ ပႆႇလႆႈမၵ်းမၼ်ႈၸုမ်းလႂ်ပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ပဵၼ်တၢင်းၵၢၼ်။ တႃႇၶိုၼ်ႈလုမ်းတြႃးပွၵ်ႈၼႆႉ ၽၢႆႇသိုၵ်းမၢၼ်ႈၵေႃႈ ႁၢင်ႈႁႅၼ်းၶွတ်ႇၽွတ်ႈဝႆႉ ၸုမ်းၽူႈတၢင်ၼႃႈ ဢၼ်မီး ဢူးၵူဝ်ႇၵူဝ်ႇလၢႆႇ လႄႈ တေႃႇတီႇတႃႇဢူး ဢွၼ်ႁူဝ်ဝႆႉယူႇယဝ်ႉ။ တင်းသွင်ၵေႃႉၼႆႉ ထုၵ်ႇမိူင်းဢမေႇရိၵၢၼ်ႇ ပိၵ်ႉဢိုတ်းပၼ်တၢမ်ႇ ယွၼ်ႉပၼ်ႁႅင်းသိုၵ်းမၢၼ်ႈ ၽၢႆႇသိုၵ်းမၢၼ်ႈတႄႉၼႆယဝ်ႉ။ ၽၢႆႇလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼႆႉၵေႃႈ လႆႈတႅမ်ႈလိၵ်ႈယွၼ်းၶွင်ႉထိုင်လုမ်းတြႃး ICJ ဝႆႉဝႃႈ ႁႂ်ႈလႆႈၵပ်းသိုပ်ႇႁဵတ်းၵၢၼ်ၸွမ်း ဢူးၸေႃႇမူဝ်းထုၼ်း ၽွင်းတၢင်မိူင်းႁူမ်ႈတုမ် ၼႂ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ၵူၼ်းမိူင်းႁူမ်ႈတုမ်ပၼ်ႁႅင်းၼၼ်ႉဝႆႉယူႇမိူၼ်ၵၼ်။ ထႅင်ႈလွင်ႈၼိုင်ႈၵေႃႈ NUG ပိုၼ်ၽၢဝ်ႇႁုပ်ႈသိမ်းၶေႃႈၵႂၢမ်း ဢၼ်ဢွင်ႇသၢၼ်းသူႉၵျီႇ ၵႂႃႇတွပ်ႇၵႄႈတီႈလုမ်းတြႃး ICJ မိူဝ်ႈၼႂ်းပီ 2019 ပူၼ်ႉမႃးဝႃႈၼႆ။ ၵၢၼ်ၶိုၼ်ႈလုမ်းတြႃးပွၵ်ႈၼႆႉ ဢိင်ၼိူဝ်လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 သေ ၶိုၼ်ႈလုမ်းတြႃးလႆႈလူၺ်ႈ ဢွၼ်ႊလၢႆႊ ဝီႇတီႇဢူဝ်ႇၶွၼ်ႇၾရႅၼ်ႉ ပုၼ်ႈတႃႇမိူဝ်ႈၼႆႉတႄႉ ၶၢဝ်းယၢမ်းၶိုၼ်ႈလုမ်းတြႃး တေပဵၼ်ၶၢဝ်းယၢမ်းမိူင်းႁူမ်ႈတုမ် ယၢမ်းတၢမ်းၶမ်ႈ 7 မူင်း ထိုင် 9 မူင်း 30 ၼႃးထီး ၵၢင်ၶမ်ႈ။ သင်ဝႃႈၶႂ်ႈတူၺ်းလွင်ႈတွပ်ႇၵႄႈၶိုၼ်ႈလုမ်းတြႃးသွင်မိူင်းၼႆၵေႃႈ ၶဝ်ႈတူၺ်းလၢႆႉၵမ်းသိုဝ်ႈလႆႈတီႈ UN Web TV ၸၢတ်ႈၸိုင်ႈလုမ်ႈၾႃႉလႆႈယူႇဝႃႈၼႆၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈဢမ်ႇပၼ်ၶွင်ႉၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ ႁူပ်ႉထူပ်းၸွမ်း NUG။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းယဝ်ႉ ၶၢဝ်းတၢင်း 1 ပီပၢႆ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃၵၢၼ်မိူင်းၼႂ်းမိူင်းႁူမ်ႈတုမ်ၼႆသေ ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ ယွၼ်းၶွင်ႉႁူပ်ႉထူပ်းၸုမ်းသၼ်ၶတ်းသိုၵ်းမၢၼ်ႈ မိူၼ်ၼင်ႇ NUG၊ CRPH ၸိူဝ်းၼႆႉဝႃႈၼႆ။ လွင်ႈၼႆႉ ၵမ်ႇပေႃးတီးယႃး လၢတ်ႈတီႈၼႂ်းပၢင်သပ်းၸႅင်ႈၶၢဝ်ႇ မိူဝ်ႈဝူင်ႈပူၼ်ႉမႃးၼႆႉဝႃႈ ၽွင်းတၢင်ၶိုၵ်ႉတွၼ်း ဢႃႇသီႇယၼ်ႇ ပလၢၵ်ႉသူၶူမ်ႇ ပဵၼ်ပႃးၽွင်းလူင်ၽၢႆႇၼွၵ်ႈမိူင်း မိူင်းၵမ်ႇပေႃးတီးယႃး လၢတ်ႈတီႈသိုဝ်ႇၶၢဝ်ႇဝႃႈ ပေႃးထိုင်မႃးၼႂ်းလိူၼ်မၢတ်ႉၶျ် ပီ 2022 လိူၼ်ၼႃႈၼႆႉ တေမီးၽႅၼ်ၵၢၼ်တႃႇဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ် ႁူပ်ႉထူပ်းၸွမ်းၽူႈမီးၸၼ်ႉသုင်သိုၵ်းမၢၼ်ႈၼႆယဝ်ႉ။ ယဝ်ႉၵေႃႈ ၶတ်းၸႂ်တႃႇႁူပ်ႉထူပ်းၸွမ်း ဢွင်ႇသၢၼ်းသူႉၵျီႇ ၽူႈတႅၼ်းၽွင်းသၽႃး ၸိူဝ်းဢွင်ႇပေႉပၢင်လိူၵ်ႈတင်ႈ ၼႂ်းပီ 2020 ႁူမ်ႈပႃး ၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ယူႇ ဝႃႈၼႆ။ ၵူၺ်းၵႃႈ မိူဝ်ႈဝႃး ဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 5 ၶမ်ႈ ပီတႆး 2116 ၼီႈ ၽၢႆႇပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ တေႁူမ်ႈမိုဝ်းႁဵတ်းသၢင်ႈၵၢၼ်ငၢၼ်း ၸွမ်းၽွင်းတၢင်ၶိုၵ်ႉတွၼ်းလႄႈ ၸုမ်းဢႃႇသီႇယၼ်ႇယူႇ။ ၵူၺ်းၵႃႈ တိုၼ်းတေဢမ်ႇပၼ်ၶႂၢင်ႉႁႂ်ႈ ၽွင်းတၢင်ၶိုၵ်ႉတွၼ်း ၶဝ်ႈႁူပ်ႉထူပ်းၸွမ်း ၸုမ်းၼွၵ်ႈမၢႆမီႈလႄႈ ၸုမ်းၵေႃႇၵၢၼ်ႁၢႆႉ ယွၼ်ႉဝႃႈ ၸုမ်းၸိူဝ်းၼႆႉ ၵေႃႇၵၢၼ်ႁၢႆႉၼႂ်းမိူင်း ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈၼႆယဝ်ႉ။ ၼွၵ်ႈလိူဝ်ၼၼ်ႉ လွင်ႈဢၼ်ဢႃႇသီႇယၼ်ႇ ယွၼ်းၶႂၢင်ႉႁူပ်ႉထူပ်းၸွမ်း ၸုမ်းၼွၵ်ႈမၢႆမီႈၼႂ်းမိူင်းၼၼ်ႉ သၼ်ၶတ်းၵၼ်တင်း ၶေႃႈၸုၵ်းမၼ်ႈဢႃႇသီႇယၼ်ႇလႄႈ ၶေႃႈယိူင်းဢၢၼ်း တႃႇတိုၵ်းတေႃးပႅတ်ႈ လွင်ႈၵေႃႇၵၢၼ်ႁၢႆႉၼႆ သိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်း ၼႂ်းပီ 2021 ပူၼ်ႉမႃးၼႆႉ သိုၵ်းမၢၼ်ႈပိုၼ်ၽၢဝ်ႇ ၸုမ်း NUG၊ CRPH လႄႈ PDF ပဵၼ်ၸုမ်းၵေႃႇၵၢၼ်ႁၢႆႉဝႆႉ ဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ၵႃႈၶၢမ်ႈလႅၼ်လိၼ် ၶိုၼ်ႈၶၼ်လႆႈပၼ် ၼမ်ထိုင် ၵေႃႉလႂ် 30,000 ဝၢတ်ႇ။ ၶၢဝ်ႇထႆး မႄႈသၢႆၽရႅတ်ႉ တႅမ်ႈမွၵ်ႇၵႂႃႇဝႃႈ ၸွမ်းလႅၼ်လိၼ်ထႆး ယင်းတိုၵ်ႉမီးၸုမ်းဢၼ်ဢွၼ်ၵူၼ်းလၵ်ႉလွမ် ၶဝ်ႈမႃးၼႂ်းမိူင်းထႆးယူႇ ၶိူဝ်းၶိူဝ်းယႂ်ႇယႂ်ႇ ၵႃႈၶၢမ်ႈလႅၼ်လိၼ်ၵေႃႈ သုင်ၶိုၼ်ႈထိုင် ၼိုင်ႈၵေႃႉလႂ် 30,000 ဝၢတ်ႇၼႆယဝ်ႉ။ ၼႂ်းၶၢဝ်ႇလၢတ်ႈဝႃႈ ဝၼ်းထီႉ 19 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ဝၼ်း 1 မူင်းၶိုင်ႈ ၸဝ်ႈၼႃႈတီႈ တပ်ႉသိုၵ်းႁူမ်ႈပရိႁၢၼ်ထႆး ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ပႂ်ႉၵူတ်ႇၸႅတ်ႈ ၼႂ်းပိုၼ်ႉတီႈ ႁိမ်းဝၢၼ်ႈၽႃမီ ဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈတႃႈၶီႈလဵၵ်းၼၼ်ႉ တီႉၺွပ်းလႆႈ ၵူၼ်းလွမ်ၶဝ်ႈမိူင်း 11 ၵေႃႉ ပဵၼ်ၵူၼ်းမိူင်းၶႄႇ ၸၢႆးသၢမ်ၵေႃႉ၊ ၵူၼ်းမိူင်းမျၢၼ်ႇမႃႇ ပႅတ်ႇၵေႃႉ ယိင်းႁူၵ်းၵေႃႉ ၸၢႆးသွင်ၵေႃႉ ဝႃႈၼႆ။ ၸိူဝ်းၶဝ်ယွမ်းႁပ်ႉဝႃႈ လႆႈတိတ်းတေႃႇၵူၼ်းတႆးၵေႃႉၼိုင်ႈ ပၼ်ငိုၼ်း ၼိုင်ႈၵေႃႉလႂ် 30,000 ဝၢတ်ႇ လုၵ်ႉတီႈဝၢၼ်ႈသၢမ်ပီ ၸႄႈတွၼ်ႈတႃႈၶီႈလဵၵ်း မိူင်းတႆးသေ ပၢႆတၢင်းၶဝ်ႈမႃးၼႂ်းလိၼ်ထႆး။ ၸၢဝ်းၶႄႇသၢမ်ၵေႃႉၼၼ်ႉ ဢၢင်ႈဢၢၼ်းတေၵႂႃႇၵုင်းထဵပ်ႈ၊ ၵူၼ်းမိူင်းမျၢၼ်ႇမႃႇ ပႅတ်ႇၵေႃႉသမ်ႉ ဢၢင်ႈတေၵႂႃႇႁဵတ်းၵၢၼ်တီႈၸႄႈတွၼ်ႈၵဵင်းမႆႇ ၸင်ႇသမ်ႉမႃးၺႃးတီႉၺွပ်းၸိူင်ႉၼႆၼႆယဝ်ႉ။ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ ဝၢႆးသေတပ်ႉသိုၵ်းသိမ်းဢမ်ႇၼၢတ်ႈယဝ်ႉ ၵၢၼ်ဝၢၼ်ႈမိူင်းသုၵ်ႉယုင်ႈ ၽွၵ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈ ႁႃၵိၼ်ႁႃယမ်ႉယၢပ်ႇၽိုတ်ႇလႄႈ ၵူၼ်းမိူင်းဢွၼ်ၵၼ်ၶတ်းၸႂ်ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆး ဢၼ်ၺႃးတီႉၺွပ်းၵေႃႈမီးၵူႈဝၼ်း။ ၼႂ်းဝၼ်းထီႉ 19 ၼႆႉ ၼင်ႇၵဝ်ႇ တီႈၸႄႈတွၼ်ႈပရွၸုပ်ႉၶီႇရီႇၶၼ်ႇၼၼ်ႉၵေႃႈ ၸဝ်ႈၼႃႈတီႈထႆးတီႉၺွပ်းလႆႈၵူၼ်းမိူင်းမၢၼ်ႈ ဢၼ်လွမ်ၶဝ်ႈမႃးမိူင်းထႆး 218 ၵေႃႉ ၸၢႆး 134 ယိင်း 74 တီႈၼႂ်းဢိူင်ႇၵေႃႇလၵ်းလႄႈ ဢၢဝ်ႇၼွႆႉ သွင်တီႈ။ ၸိူဝ်းၶဝ်လုၵ်ႉတၢင်းဝဵင်းတႃႈၵုင်ႈ တႃႈလိူဝ်ႇ ၼေႇပျီႇတေႃႇ ပႃႇၵိူဝ် မေႃႇလမျႅင်ႇ ၸိူဝ်းၼႆႉမႃးသေ ဢၢင်ႈၵႂႃႇႁဵတ်းၵၢၼ်ၵုင်းထဵပ်ႈလႄႈ မိူင်းထႆးပွတ်းၵၢင်လၢႆတီႈ လႆႈပၼ်ၵႃႈၼၢႆးၼႃႈၵူၼ်းၵၢင်ယေး ၵေႃႉလႂ် 20,000 ထိုင် 25,000 ဝၢတ်ႇၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးလွတ်ႈလႅဝ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။